Thì chúng ta mừng tất cả mọi người quay trở lại với chương trình Mix Anh Tung Bù Sana của mình nhé. Hôm nay thì mình sẽ là gửi cho các bạn video đó là những cái channel này đi lên top và video của mình là video sẽ có bạn nhé. Bởi vì hiện tại một là mang hai được rồi. Bây giờ ta là đôi bên nó rất là mạnh, cực kỳ mạnh các bạn nhé. Và thằng edit cũng vậy đấy, và đây mình sẽ là edit clip. Rồi, thì trước khi bắt đầu video thì mình xin chúc các bạn có một buổi tối thật vui vẻ với gia đình và người thân các bạn nhé. Thì các bạn sẽ, ok các bạn nhé. Rồi, thì မႂ်ႇသုင်ၶႃႈ မႂ်ႇသုင်ထိုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ၸဵမ်ၸဝ်ႉၶႃႈ။ မႂ်ႇသုင်ၶႃႈ။ ႁူပ်ႉထူပ်းၸွမ်း ၶၢဝ်ႇ လုင်းသလႃႇမိူင်းလီ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ႁႂ်ႈၵူႈၵေႃႉ ၸႂ်ႉမၢႆၽူင်း ႁႂ်ႈႁူႉတီႈပွင်ႇမၼ်း ၸႂ်ႉမၢႆၽူင်း ႁႂ်ႈၵိူတ်ႇၽွၼ်းလီ တေႃႇတူဝ်ၸဝ်ႈၵဝ်ႇ။ ပိူၼ်ႈဝႃႈ ႁဝ်းမႃးပဵၼ်ၵူၼ်းၼႆႉ ႁဝ်းပဵၼ်ၵူၼ်းၼႆႉ ႁဝ်းလူဝ်ႇသၢမ်မဵဝ်းၼႆဝႃႈ။ ႁဝ်းမႃးပဵၼ်ၵူၼ်းၼႆႉ ႁဝ်းလူဝ်ႇသၢမ်မဵဝ်း။ ၵၢပ်ႈပၢၼ်တေႃႈလဵဝ်ၼႆႉ လူဝ်ႇမီးၽူင်းလီလီဢၼ်ၼိုင်ႈ၊ လူဝ်ႇမီးမၢႆၽူင်းလီလီဢၼ်ၼိုင်ႈ၊ လူဝ်ႇမီးငိုၼ်းဢလၢင်း။ ပေႃးႁဝ်းမီးသၢမ်မဵဝ်းၼႆႉ ႁဝ်းႁဵတ်းၵၢၼ်မၢၵ်ႈမီးႁဝ်း ၶိုၼ်ႈယႂ်ႇမႂ်ႇသုင်လႆႈယဝ်ႉၼႆၶႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းသိုၵ်းၼႃႇ ၵူၼ်းသိုၵ်းဢၼ်ယူႇၼႂ်းထိူၼ်ႇၼႂ်းၶိူဝ်း ၼႂ်းမဵဝ်းၼႂ်းဝဵင်း ၵူၼ်းသိုၵ်းဢၼ်တိုၵ်းသိုၵ်းတိုၵ်းသိူဝ် ၶဝ်ၵေႃႈလူဝ်ႇသၢမ်မဵဝ်းၼင်ႇၵဝ်ႇၼႆဝႃႈ။ ၵူၼ်းသိုၵ်းၶဝ်ၼႆႉ လူဝ်ႇသင်ၼႆ ၶဝ်ၵေႃႈလူဝ်ႇသၢမ်မဵဝ်းမိူၼ်ႁဝ်းဢႃႈၼႃႇ။ ပေႃးၶဝ်မီးသၢမ်မဵဝ်းၼႆ ၶဝ်ပေႃးၸႂ်ၼႃႇယဝ်ႉၼႆဝႃႈ ၵူၼ်းသိုၵ်းၼႆႉ။ ၵူၼ်းသိုၵ်းၼႆႉ လူဝ်ႇသင်ၶႃႈ။ ၼိုင်ႈ လူဝ်ႇလႆႈၼုင်ႈၶူဝ်းၼႆၶႃႈဝႃႈ။ ၼိုင်ႈၼႆႉ လူဝ်ႇလႆႈ ထီႉၼိုင်ႈၼႆႉ လူဝ်ႇလႆႈၼုင်ႈၶူဝ်းၼႃႇ ၼႃႇ လူဝ်ႇမီးၶူဝ်းလဵင်ႉၼုင်ႈၶႃႈ ထီႉၼိုင်ႈၼႆႉ။ ထီႉသွင် လူဝ်ႇလႆႈၵိၼ်ဢိမ်ႇတွင်ႉၼႃႇၶႃႈ။ ထီႉသွင်ၼႆႉ လႆႈၵိၼ်ဢိမ်ႇတွင်ႉဢိမ်ႇလဵင်။ ထီႉသၢမ် မီးၵွင်ႈလီၼႃႇၶႃႈ ၼႃႇ မီးၵွင်ႈလီ။ ပေႃးဝႃႈ တႆးၵေႃႉလီၶဝ် ဢၼ်ၶဝ်ၼွၼ်းၵွမ်ႇၵူႈၶိုၼ်းၵူႈၶိုၼ်း ဢၼ်ၶဝ်ၵွတ်ႇယူႇၵူႈဝၼ်းၵူႈဝၼ်း ဢၼ်ၶဝ်ဝႅၵ်ႇၸပ်းတူဝ်ၶဝ်ယူႇတႃႇသေႇၼၼ်ႉ မီးသၢမ်မဵဝ်းၼႆၼႃႇၶႃႈ။ ၵူၼ်းႁဝ်းၶႃႈၵေႃႈ လူဝ်ႇသၢမ်မဵဝ်း၊ ၵူၼ်းသိုၵ်းၵေႃႈ လူဝ်ႇသၢမ်မဵဝ်းၼႃႇ၊ ၵူၼ်းသိုၵ်းၵေႃႈ လူဝ်ႇသၢမ်မဵဝ်း။ ၵူၼ်းသိုၵ်းၵေႃႈ လူဝ်ႇသၢမ်မဵဝ်း။ လူဝ်ႇသင်ႁႃႉ ၵူၼ်းသိုၵ်း။ ၼိုင်ႈ ၶဝ်လူဝ်ႇမီးၵွင်ႈလီလီ ပဵၼ်ၵေႃႉႁၵ်ႉၶဝ်ၼႃႇ ပဵၼ်တႆးၵေႃႉလီၶဝ်။ ၶႃႈ ၶႃႈ ၶႃႈၽူမ် လႆႈၶႃႈ ၶႃႈ ၶႃႈ။ ၵူၼ်းသိုၵ်းၼႆႉ ၶဝ်လူဝ်ႇသၢမ်မဵဝ်းၼႃႇၶႃႈ ပဵၼ်ႁူဝ်ၸႂ်ၶဝ်ၶႃႈ။ ၼိုင်ႈ လူဝ်ႇမီးၵွင်ႈလီလီ၊ သွင် လူဝ်ႇမီးၶူဝ်းၼုင်ႈ၊ သၢမ် လူဝ်ႇမီးတၢင်းၵိၼ်ၼႃႇ တၢင်းၵိၼ်ၶဝ်ၼႃႇ ၶဝ်လူဝ်ႇၼႆႉၵူၺ်း။ ၵူၼ်းသိုၵ်းဢၼ်ဝႃႈၼၼ်ႉ ၶဝ်ဢမ်ႇလူဝ်ႇငိုၼ်းၼႃႇ ငိုၼ်းၼႆႉၶဝ်ဢမ်ႇလူဝ်ႇ။ ပေႃးဝႃႈပဵၼ်ၽူႈႁၵ်ႉၸိူဝ်ႉၸၢတ်ႈၼႆ ၶဝ်ဢမ်ႇလၢတ်ႈၶိူဝ်းငိုၼ်းႁႂ်ႈပွၵ်ႈ။ ၵွပ်ႈဝႃႈ ၶဝ်ႁဵတ်းတႃႇပုၼ်ႈၽႅၼ်ႇလိၼ် ၸိူဝ်ႉၸၢတ်ႈဝၢၼ်ႈမိူင်း တေၶိုၼ်ႈယႂ်ႇၵတ်းယဵၼ်၊ ႁဵတ်းတႃႇပေႃႈမႄႈၵူၼ်းမိူင်း လႆႈၶိုၼ်ႈယႂ်ႇၵတ်းယဵၼ်၊ ႁဵတ်းတႃႇဝၢၼ်ႈမိူင်းၵတ်းယဵၼ် လွတ်ႈၽေးၶဵၼ်၊ ႁဵတ်းတႃႇဝၢၼ်ႈမိူင်းၶိုၼ်ႈယႂ်ႇၵူၺ်း။ ပုၼ်ႈၽွၼ်းၶဝ်ၸဝ်ႈ ၸိူင်ႉၼၼ် လႄႈ တၢင်းလူဝ်ႇၶဝ်ၸဝ်ႈၵေႃႈ မီးသၢမ်မဵဝ်းၼၼ်ႉၼႃႇ။ ၼိုင်ႈ လူဝ်ႇမီးၵွင်ႈလီလီ၊ သွင် လူဝ်ႇမီးၶူဝ်းၼုင်ႈ၊ သၢမ် လူဝ်ႇလႆႈမီးတၢင်းၵိၼ် ၶဝ်လူဝ်ႇၼႆႉၵူၺ်း။ ၵူၼ်းႁိူၼ်းႁဝ်းၶႃႈၼႃႇ ၵူၼ်းၸိူင်ႉသူၸဝ်ႈၶႃႈၼႆႉ ၵေႃႈလူဝ်ႇသၢမ်မဵဝ်းၼႆႉ။ ၵူၼ်းႁဝ်းၶႃႈ ၵူၼ်းဢၼ်ႁဵတ်းၵၢၼ်ယူႇၼႆႉၵေႃႈ လူဝ်ႇသၢမ်မဵဝ်း။ ၼိုင်ႈ လူဝ်ႇမီးၽူင်းလီလီဢၼ်ၼိုင်ႈၼႃႇ လူဝ်ႇမီးၽူင်းလီလီဢၼ်ၼိုင်ႈ။ သွင် လူဝ်ႇမီးမၢႆၽူင်းလီလီ မၢႆၽူင်းၶႅမ်ႉၶႅမ်ႉဢၼ်ၼိုင်ႈ။ သၢမ် လူဝ်ႇမီးငိုၼ်းၼႃႇ။ ပေႃးႁဝ်းမီးငိုၼ်း ႁဝ်းႁဵတ်းဢလၢင်း ၵႃႉၶၢႆသင် ၶၢႆၸိူင်ႉႁိုဝ် သိုဝ်ႉၸိူင်ႉႁိုဝ် ၶၢႆၸိူင်ႉႁိုဝ် မဵဝ်းလႂ်မျၢတ်ႈ မဵဝ်းလႂ်လီသိုဝ်ႉ မဵဝ်းလႂ်လူဝ်ႇၼႅတ်ႈသိုဝ်ႉ မဵဝ်းလႂ်လူဝ်ႇၼႅတ်ႈၶၢႆ မဵဝ်းလႂ်လူဝ်ႇသိုဝ်ႉဝႆႉ မဵဝ်းလႂ် လူဝ်ႇႁဵတ်းၸိူင်ႉႁိုဝ်ၼႆ မၼ်းလူဝ်ႇငိုၼ်း ၼႃႇ။ သမ်ႉပဵၼ်ၵူၼ်း ပေႃးပဵၼ်ၵူၼ်းၸိူင်ႉႁဝ်းၼႆႉ ၵူၼ်းထမ်ႇမတႃႇၼႆႉ သမ်ႉဝႃႈလူဝ်ႇငိုၼ်း လူဝ်ႇႁဵတ်းဢလၢင်း။ ထီႉၼိုင်ႈ လူဝ်ႇမီးငိုၼ်း၊ ထီႉသွင် လူဝ်ႇမီးမၢႆၽူင်းလီလီ၊ ထီႉသၢမ် လူဝ်ႇမီးၽူင်းလီလီ။ သၢမ်မဵဝ်းၼႆႉၵေႃႈ ႁဵတ်းၵၢၼ်လႆႈယဝ်ႉၼႆဝႃႈ။ ပေႃႈမႄႈပီႈၼွင်ႉ ထၢမ်ၶဝ်ႈမႃး 063-418-6846 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ ဢမ်ႇလီ 18 ပေႃးၽႂ်မီး 18 ၼႆ လပ်းသိင်ႇၽိတ်းၽိတ်းဢႃႉ တေႃႇၸူဝ်ႈသၢၵ်ႈ တၢင်းၵႂႃႇတၢင်းပႆ လပ်းသိင်ႇ တၢင်းႁဵတ်းတၢင်းသၢင်ႈ တၢင်းဝူၼ်ႉ လပ်းသိင်ႇ တီႈယူႇတီႈသဝ်း ဢမ်ႇမီးတႆးၵေႃႉလီ ဢမ်ႇမီး ၵူၼ်းဢၼ်မီးသဵတ်ႈၸႃႇတေႃႇႁဝ်းၼႆႉ ဢမ်ႇမီး ၵူၼ်းယူႇၸမ်ႁဝ်းၼႆႉ ဢမ်ႇမီးသဵတ်ႈၸႃႇတေႃႇႁဝ်း ဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ႁဵတ်းၼႆၶႃႈ။ 18 ၼႆႉ ပိူၼ်ႈၸႂ်ႉၶႃႈ။ ၵူၼ်းၼႆႉ လူဝ်ႇလႆႈမီးတႆးၵေႃႉၼမ်ၼမ်ၼႆၶႃႈဝႃႈ ၼႃႇ။ ၸဝ်ႈၾႃႉလၢႆးၶႃႈၼႆႉ သွၼ်ဝႆႉ ႁဝ်းၶႃႈၼႆႉ ႁဝ်းပဵၼ်ၵူၼ်းလၢႆးၶႃႈ ၼႃႇ ၵူၼ်းလၢႆးၶႃႈ။ ၸဝ်ႈၾႃႉလၢႆးၶႃႈၼႆႉ သွၼ်ဝႃႈ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ ၼႆဝႃႈ။ မိူဝ်ႈၵွၼ်ႇၼႆႉ ပိူၼ်ႈၸႂ်ႉလေႃႉဝူဝ်းလူး မိူင်းႁဝ်းၼႆႉ ၼႃႇ။ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ။ လေႃႉၼႆႉ ပေႃးဢမ်ႇမီးမၢၵ်ႇ မၼ်းၵႂႃႇဢမ်ႇလႆႈၶႃႈလူး ၼႃႇ။ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ။ ၵူၺ်းၵႃႈ မိူင်းၶိုၼ်ႈယႂ်ႇမႂ်ႇသုင်ၶဝ်တႄႉ မိူင်းဢၼ်ပိူၼ်ႈၶိုၼ်ႈယႂ်ႇတႄႉ ၼႃႇ ပိူၼ်ႈၵေႃႈသွၼ်ဝႃႈ ၵူၼ်းဢမ်ႇမီးတႆးၵေႃႉ မိူၼ်ၵႆႇဢမ်ႇမီးၶူၼ် ၼႆဝႃႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဝိၼ်ဢမ်ႇလႆႈ ၼႃႇ။ ၵႆႇၼႆႉ ပေႃးဢမ်ႇမီးၶူၼ် ဝိၼ်ဢမ်ႇလႆႈ။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ ဢမ်ႇၶိုၼ်ႈယႂ်ႇလႆႈ ၼႃႇ။ ၵွပ်ႈၼၼ်လႄႈ လူဝ်ႇမီးတႆးၵေႃႉ လူဝ်ႇမေႃႁဵတ်းၵေႃႉတႆးၵေႃႉ လူဝ်ႇမေႃပွင်းတႆးၵေႃႉ လၢတ်ႈတေႃႇတႆးၵေႃႉ မေႃလၢတ်ႈ မေႃႁဵတ်းၵေႃႉ မေႃၵပ်းသိုပ်ႇ တႃႇသေႇ ၼႃႇ တႃႇသေႇ။ ပေႃးပဵၼ်ၵူၼ်းတႆးၵေႃႉလီၵၼ်ၼႆ လူဝ်ႇလၢတ်ႈတေႃႇၵၼ်တႃႇသေႇၼႃႇ။ ပေႃးဝႃႈႁဝ်းလူဝ်ႇ ၸင်ႇၵွႆႈလၢတ်ႈတေႃႇ၊ ပေႃးႁဝ်းဢမ်ႇလူဝ်ႇ ဢမ်ႇလၢတ်ႈတေႃႇ ပေႃးၼႆ မၼ်းဢမ်ႇၸႂ်ႈတႆးၵေႃႉလီၵၼ် ၼႃႇ။ လူဝ်ႇပဵၼ်ၵူၼ်းဢၼ်လၢတ်ႈတေႃႇၵၼ်တႃႇသေႇ၊ ၵိၼ်ၽၵ်းႁၢင်ႈဢႃႈ မိူဝ်ႈၼႆႉ ၼႆၵေႃႈလႆႈဢႃႈ ၼႃႇ။ လၢတ်ႈတေႃႇၵၼ် ၵမ်းၵမ်းသွင်ၵမ်း၊ ပိူၼ်ႈဝႃႈ သမႂ်ႇတူၼ်ႈ သမႂ်ႇပၢႆ မၼ်းတေလႆႈၽဵင်ႇပဵင်း။ ဢေႃႈၶႃႈ။ ဢေႃႈ ယူႇဢႃႈ။ ဢေႃႈၶႃႈ။ 063-417-7466 ဢၼ်ၼႆႉလီဢႃႈ။ 17 ၼႆႉ ပဵၼ်ၵူၼ်းၵႄႇ ပေႃးၸႂ်ႉ 17 ၼႆႉ ၼႂ်းၵမ်ႇၽႃႇၼႆႉ မိူင်းၵျႃႇပၢၼ်ႇႁေ မိူင်းသိင်ႇၵပူဝ်ႇႁေၼႆႉ ပိူၼ်ႈပဵၼ်မိူင်းမၢၵ်ႈမီးၶိုၼ်ႈယႂ်ႇ ပိူၼ်ႈၸႂ်ႉ 17 ၶႃႈ ၼႃႇ ပိူၼ်ႈၸႂ်ႉ 17။ ၵူၼ်းမိူင်းၶႄႇသမ်ႉ ၸႂ်ႉ 168 ၼႃႇ ၶဝ်ၵျိူၵ်ႈႁႂ်ႈပိူၼ်ႈဢႃႈ 168။ ပေႃးဝႃႈ 1168 ၼႆႉ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ငၢႆႈၵူႈမဵဝ်း၊ ပႅတ်ႇ ပဵၼ်သထေး မၼ်းပွင်ႇဝႃႈၸိူင်ႉၼၼ်။ ၵမ်းၼႆႉ မိူင်းသိင်ႇၵပူဝ်ႇ တင်းမိူင်းၵျႃႇပၢၼ်ႇၼႆႉ ႁႅင်းလႆႈသမ်ႉၸႂ်ႉ 17 လိူဝ်ပိူၼ်ႈ ၵျိူၵ်ႈလိူဝ်ပိူၼ်ႈဢႃႈၼႆႉ။ ပေႃးဝႃႈ 17 ၼႆႉ ႁဵတ်းၵၢၼ်ၵျႃႉ၊ 17 ၼႆႉ ႁဵတ်းၵၢၼ်ၵႆႉ၊ 17 ၼႆႉ ၵၢၼ်ဢမ်ႇယၢမ်ႈႁဵတ်းၵေႃႈ ႁဵတ်းပဵၼ်ၵူႈမဵဝ်း၊ ႁဵတ်းၵၢၼ်သင်ၵေႃႈ ၶႅမ်ႉၵူႈမဵဝ်း၊ ႁဵတ်းၵၢၼ်သင်ၵေႃႈ ထိုင်တီႈထိုင်လႅၼ်ၵူႈမဵဝ်း ၶႅမ်ႉလႅပ်ႈၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ 17 ၼႆႉ လူဝ်ႇၸႂ်ႉ။ ပေႃးသိုဝ်ႉပၼ်လုၵ်ႈလဵင်ႉ လုၵ်ႈလဵင်ႉႁဝ်းၵေႃႈၵႆႉ၊ ပေႃးသိုဝ်ႉပၼ်တပႄး တပႄးႁဝ်းၵေႃႈၵႆႉ၊ ပေႃးသိုဝ်ႉပၼ်မေး မေးၵေႃႈၵႆႉ၊ သိုဝ်ႉပၼ်ၽႂ်ၸႂ်ႉၵေႃႈလႅဝ်ႉ 17 ၼႆႉ မၼ်းၵႆႉၶႃႈ။ ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ်ႁဵတ်းၵၢၼ် ႁဵတ်းတႅတ်ႈၼႅတ်ႈတႅတ်ႈတေႃး ႁဵတ်းလီလီငၢမ်းငၢမ်း ႁဵတ်းထိုင်ယဝ်ႉ ၶႅမ်ႉလႅပ်ႈ ၵူႈလွင်ႈၵူႈမဵဝ်း ၵူႈလွင်ႈၵူႈပိူင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ 17 ၼႆႉ ပိူၼ်ႈမိူင်းသိင်ႇၵပူဝ်ႇလႄႈ တင်းမိူင်းၵျႃႇပၢၼ်ႇၼႆႉ ၵျိူၵ်ႈလိူဝ်ပိူၼ်ႈၼႃႇ။ ၼႆႉ ပေႃးတေမိူင်းထႆးသမ်ႉ မိူင်းထႆးၼႆႉ ၵျိူၵ်ႈသင်ၼႆ မိူင်းထႆးၼႆႉ ၵျိူၵ်ႈယူႇသၢမ်တီႈ ၵျိူၵ်ႈ 7 8 9 ၼႃႇ၊ 7 8 9 ၼႃႇ။ ပေႃးဝႃႈ ပွင်ႇဝႃႈႁႃႉ 7 8 9 ၼႆႉ ပွင်ႇဝႃႈ 7 ပွင်ႇဝႃႈၵႆႉ၊ 8 ပွင်ႇဝႃႈႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ် ပဵၼ်သထေး၊ 9 ပွင်ႇဝႃႈၵၢဝ်ႈၼႃႈ ၶိုၼ်ႈယႂ်ႇမႂ်ႇသုင် လီၵူႈမဵဝ်းၼႃႇ 9 ၼႆႉၼႃႇ။ ၶဝ်ၵျိူၵ်ႈ 789၊ 289၊ 159၊ 456 ၼႃႇ တီႈမိူင်းထႆးၼႆႉ ၶဝ်ၵျိူၵ်ႈၼႃႇ ႁႂ်ႈပိူၼ်ႈၼႆႉ မီးၵႃႈၼႆႉ တူဝ်ၼပ်ႉ ဢၼ်ၵျိူၵ်ႈၼႃႇ ႁႂ်ႈပိူၼ်ႈ ဢၼ်ပိူၼ်ႈၵျိူၵ်ႈၼႃႇ လႆႈႁႃၵၼ်မႃးၸႂ်ႉတိုဝ်းၼၼ်ႉၼႃႇ။ ပေႃးဝႃႈ ပီႈၼွင်ႉတႆးႁဝ်းသမ်ႉ ၵျိူၵ်ႈၸိူင်ႉႁိုဝ်၊ ပီႈၼွင်ႉမိူင်းထႆးသမ်ႉ ၵျိူၵ်ႈၸိူင်ႉႁိုဝ်ၼႆ ႁဝ်းတေလႆႈႁူႉဝႃႈ ၵူၼ်းမိူင်းလႄႈမိူင်း တၢင်းၵျိူၵ်ႈ ၵျိူၵ်ႈတၢင်းလူဝ်ႇၼႆႉ တၼ်းတေဢမ်ႇပေႃးမိူၼ်ၵၼ်ၼႃႇ။ ၵေႃႈဝႃႈ ၵူၺ်းၵႃႈ ပေႃးႁဝ်းၸႂ်ႉမိူၼ်ထႆးၼႆၵေႃႈ ႁဝ်းၸႂ်ႉ 789၊ 289၊ 159၊ 456 ၼႆ ပေႃးၸႂ်ႉမိူၼ်ထႆး။ ပေႃးႁဝ်းတေၸႂ်ႉမိူၼ်ၶႄႇ ၶႄႇၵေႃႈ 168၊ 1688။ ပေႃးၸႂ်ႉမိူၼ်ၶႄႇ ၶႄႇၼႆႉ ပိူၼ်ႈႁဵတ်းသင်ၵေႃႈ ပိူၼ်ႈၵျိူၵ်ႈဢၼ်လႅတ်းသႅဝ်း ႁတ်းႁၢၼ်ၼႃႇ ဢမ်ႇၵူဝ်ၽႂ် ၸိူင်ႉၼႆ မိူင်းၶႄႇၼႆႉၼႃႇ။ ပေႃးဝႃႈ တူဝ် 1 ပဵၼ်ထီႉၼိုင်ႈ၊ တူဝ် 6 ငၢႆႈၵူႈမဵဝ်း၊ တူဝ် 8 ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်ၼႃႇ၊ လႄႈၵေႃႈ ပဵၼ်ၵူၼ်းမၢၵ်ႈၵူၼ်းမီးလႆႈၼႃႇ 168 ဢၼ်ၼႆႉ မိူင်းၶႄႇ။ ပေႃးတေၸႂ်ႉမိူၼ်မိူင်းၵျႃႇပၢၼ်ႇ ၸႂ်ႉမိူၼ်ၼင်ႇမိူင်းသိင်ႇၵပူဝ်ႇၼႆၵေႃႈ ၸႂ်ႉ 17။ ပေႃး 17 ၼႆႉ ႁဵတ်းၵၢၼ်ၵျႃႉ ႁဵတ်းၵၢၼ်သင်ၵေႃႈၶႅမ်ႉ ႁဵတ်းၵၢၼ်သင်ၵေႃႈ ႁဵတ်းထိုင်ယဝ်ႉ ႁဵတ်းထိုင်တီႈ ႁဵတ်းၶႅမ်ႉလႅပ်ႈၵူႈမဵဝ်း 17။ ၵၢၼ်မဵဝ်းလႂ်ၵေႃႈ ပေႃးႁဵတ်းၼႆ ပဵၼ်ၵူႈမဵဝ်း။ ဢမ်ႇယၢမ်ႈႁဵတ်း ဢမ်ႇယၢမ်ႈႁဵတ်းၶႃႈၼႆ ပေႃးႁဵတ်းၵေႃႈ ပဵၼ်ၵမ်းလဵဝ်ၼႃႇ 17 ၼႆႉၼႃႇ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် လီလႆႈႁူႉဝႆႉဝႃႈ တူဝ်ၼပ်ႉၼႆႉ မိူင်းလႂ်မိူင်း ၶဝ်ၸႂ်ႉၵၼ်ၸိူင်ႉႁိုဝ် ယဝ်ႉၵေႃႈ ၵူၼ်းၵမ်ႈၼမ်ၼႆႉ ပိူၼ်ႈၵျိူၵ်ႈၸိူင်ႉႁိုဝ်ၼႃႇ။ ဢၼ်ၼႆႉၼႃႇ ထၢမ် 099 291 5787 ဢၼ်ၼႆႉလီၶႃႈ လီ။ 099 4939 11 ဢၼ်ၼႆႉလီ။ 093 289 7174 ဢၼ်ၼႆႉၵေႃႈလီၶႃႈ။ 099 481 2756 ဢၼ်ၼႆႉမၼ်းလီ မၼ်းမီး 81 မီး 12 ဢဝ် 8 ၼႆႉၼႃႇ။ 099 481 12756 ၼႆႉ ဢဝ် 8 ၼႆႉ ယႃႇပေၸႂ်ႉ။ ယဝ်ႉၵေႃႈ 082 385 2881 ဢၼ်ၼႆႉဢမ်ႇလီ ဢဝ် 8 ႁႂ်ႈၼႃႇ။ 094 710 8326 ဢၼ်ၼႆႉဢဝ် 8 ႁႂ်ႈၼႃႇ။ 094 834 9189 ဢၼ်ၼႆႉဢဝ် 8 ႁႂ်ႈၼႃႇ ယႃႇပေၸႂ်ႉ။ ဢဝ် 8 ယဝ်ႉၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 094 487 9952 ဢၼ်ၼႆႉၶႅမ်ႉဢႃႈ။ 099 493911 ဢၼ်ၼႆႉလီဢႃႈ ၶႅမ်ႉဢႃႈၶႃႈ ၶႅမ်ႉတႄႉတႄႉ။ ၵူၼ်းႁဝ်း ပေႃးဝႃႈၸႂ်ႉမၢႆၽူင်းၼႆႉၼႃႇ ပေႃးၸႂ်ႉမၢႆၽူင်း ၸႂ်ႉမၢႆၸၢၵ်ႈလၢတ်ႈ ပေႃးႁႂ်ႈၵိူတ်ႇၽွၼ်းလီပၼ်ႁဝ်း ပေႃးႁႂ်ႈၵိူတ်ႇၽွၼ်းလီပၼ်ႁဝ်း ပေႃးႁဝ်းၶႂ်ႈႁႂ်ႈၽူင်းႁဝ်းပၼ်ၽွၼ်းလီႁဝ်း ၼႂ်းၽူင်းႁဝ်းၼႆႉ လူဝ်ႇလႆႈမီးဝႆႉ ႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ မီးဝႆႉႁၢင်ႈၸဝ်ႈဝုၼ်းၸုမ်ႉ၊ မီးဝႆႉႁၢင်ႈၸဝ်ႈသြႃႇလူင် ပိၺ်ႇၺႃႇၽေႃးၵ မိူင်းသူႈ လႄႈ မီးဝႆႉႁၢင်ႈပေႃႈႁဝ်းမႄႈႁဝ်းၼႃႇ၊ ႁႂ်ႈမီးဝႆႉၼႂ်းၽူင်းႁဝ်းၼႆႉ၊ ႁႂ်ႈမၼ်းမီးပဵၼ်ၽလင်းၶႃႈ မၼ်းပဵၼ်ၽလင်း ပဵၼ်ၽလင်းၼႆႉ ၵႂၢမ်းတႆးဝႃႈ ပဵၼ်ထၢတ်ႈႁႅင်း ႁႅင်းထၢတ်ႈ။ ယဝ်ႉၵေႃႈ ႁဝ်းလူဝ်ႇသူတ်ႇမူၼ်းၵူႈဝၼ်းၶႃႈ သူတ်ႇမူၼ်းၵူႈဝၼ်း။ ၼၵ်ႉၵႃႇမဵဝ်း ပူဝ်ႇမူး 062 792 7730။ ဢၼ်ၼၼ်ႉဢမ်ႇလီၶႃႈ ဢၼ်ၼၼ်ႉဢမ်ႇလီ 062 792 7730 ဢၼ်ၼၼ်ႉဢမ်ႇလီ ႁႃမႂ်ႇၼႃႇ ႁႃမႂ်ႇၶႃႈ။ 080 442 6431 ဢၼ်ၼၼ်ႉဢမ်ႇလီ ႁႃမႂ်ႇၶႃႈ။ 063 548 8984 ၸႂ်ႈလႄႈၶႃႈ။ 099 238 3896 ၸႂ်ႈလႄႈၶႃႈ။ 099 493 911 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 082 408 9476 ဢၼ်ၼႆႉဢမ်ႇလီ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ 094 462 094 564 2588 ဢၼ်ၼႆႉၸႂ်ႈလႄႈၶႃႈ။ 094 598 6557 ဢၼ်ၼႆႉၸႂ်ႈလႄႈၶႃႈ။ 087 186 026 ဢၼ်ၼႆႉဢမ်ႇလီ ႁႃမႂ်ႇၶႃႈ။ 099 413 0927 ဢၼ်ၼႆႉဢမ်ႇလီ 099 413 0927 ဢၼ်ၼႆႉဢမ်ႇလီ။ ႁၢဝ်ႇတဝ်ႉ ႁၢဝ်ႇတဝ်ႉ ၼႃႇ ႁၢဝ်ႇတဝ်ႉၼေႃႈ။ 099 413 0927 ႁၢဝ်ႇတဝ်ႉၼေႃႈ။ ႁႃမႂ်ႇၼေႃႈ ႁႃမႂ်ႇ ဢမ်ႇလီ။ 081 582 9785 ဢၼ်ၼႆႉႁႃမႂ်ႇၶႃႈ။ 061 941 9811 ႁႃမႂ်ႇၶႃႈ။ 099 196 33378 ႁႃမႂ်ႇၶႃႈ။ 063 303 2960 ႁႃမႂ်ႇၶႃႈ။ 062 874 2203 ႁႃမႂ်ႇၶႃႈ။ 062 282 4178 ၸႂ်ႈလႄႈၶႃႈ။ 092 662 3325 ၸႂ်ႈလႄႈၶႃႈ။ ขอบคุณอาจารย์ ขอบคุณ ขอบคุณค่ะ ขอบคุณครับ 061 791 7017 ႁႃမႂ်ႇၶႃႈ။ 080 080 442 6431 ႁႃမႂ်ႇၶႃႈ။ 087 189 6026 ႁႃမႂ်ႇၶႃႈ။ 065 7557 3994 ႁႃမႂ်ႇၶႃႈ။ မၼ်းမီး 73 ႁႃမႂ်ႇၶႃႈ။ 087 189 6026 ႁႃမႂ်ႇၶႃႈ။ 094 616 4319 ႁႃမႂ်ႇၶႃႈ။ ႁႃမႂ်ႇ။ ပေႃးၸႂ်ႉၵေႃႈ ၸႂ်ႉဢၼ်လီလီၼႃႇ။ 087 189 6026 ႁႃမႂ်ႇၶႃႈ။ 087 189 6026 ႁႃမႂ်ႇၶႃႈ။ 087 189 6026 ႁႃမႂ်ႇၶႃႈ။ မၼ်းလီၶႃႈ။ 094 304 2941 ႁႃမႂ်ႇၶႃႈ။ 094 304 2941 ႁႃမႂ်ႇၶႃႈ။ 099 1137 277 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 ႁႃမႂ်ႇၶႃႈ။ 099 7557 0815538477 ၸႂ်ႈလႄႈၶႃႈ။ လီ 0815535414 ႁႃမႂ်ႇၶႃႈ။ 0635193895 ၸႂ်ႈလႄႈၶႃႈ။ 0948531829 ႁႃမႂ်ႇၶႃႈ။ 0937295684 ႁႃမႂ်ႇၶႃႈ။ 0832032416 ႁႃမႂ်ႇၶႃႈ။ 0949626842 ႁႃ လီၶႃႈ လီ။ ต้องลงท้ายเลขอะไรถึงจะดี ไม่ใช่ลงท้ายครับ ต้องดีทั้ง 10 ตัวครับ ต้องดีทั้ง 10 ตัวครับ ต้องครบ 10 ตัวถึงจะใช้ได้ครับ ถ้าดีแค่หนึ่งตัวสองตัว ใช้ไม่ได้ครับ ต้องดีทั้ง 10 ตัวครับ ถ้าอยู่เมืองไทยนะ 10 ตัว แต่ถ้าอยู่เมืองไทยใหญ่ก็ 11 ตัวนะ ต้องดีทั้งหมดนะครับ ไม่ใช่ดีแค่ท้ายครับ ไม่ใช่ดีแค่ท้าย ตึงโห ตึงท้าย ตึงกลาง ต้องดีทั้งหมดอะครับ 0987845968 อันนี้ดีครับ 0987845968 อันนี้ดีอ่ะ 0987845968 อันนี้ดีครับ 0987845968 อันนี้ดีครับ 0926129885 ႁႃမႂ်ႇၶႃႈ။ 0926129885 ႁႃမႂ်ႇၶႃႈ။ 06351939895 ဢၼ်ၼႆႉလီ။ 090617433 ဢၼ်ၼႆႉ သုၼ်ၼမ်ၼႃႇ ႁႃမႂ်ႇၶႃႈ။ 0804540898 ႁႃမႂ်ႇၶႃႈ။ 0823048560 ႁႃမႂ်ႇၶႃႈ။ 0944879952 ၸႂ်ႈလႄႈၶႃႈ။ 0617594741 ၸႂ်ႈလႄႈၶႃႈ။ 0937295684 ဢဝ် 8 ႁႂ်ႈ ႁႃမႂ်ႇၶႃႈ။ 061743353 ၸႂ်ႈလႄႈၶႃႈ။ 0926129885။ 12 ၼႆႉ ပဵၼ်ၸႂ်ႈၶႃႈ။ 12 ၼႆႉ ပဵၼ်ၵူၼ်းယွင်ႇၶႃႈ။ 0932389754 ဢၼ်ၼႆႉ ၸႂ်ႈလႄႈၶႃႈ။ 09975578477 ၸႂ်ႈလႄႈၶႃႈ။ 09975578 477 ၸႂ်ႈလႄႈၶႃႈ။ 0997578477 ၸႂ်ႈလႄႈၶႃႈ။ 0997578477 ၸႂ်ႈလႄႈၶႃႈ။ 0617594741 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 ၸႂ်ႈလႄႈၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၶႂ်ႈလႆႈ လမ်းၽူင်း လုင်းသြႃႇႁဵတ်းဝႆႉ ပလိၵ်ႈၵျီး 11 သုၵ်း ပလိၵ်ႈလူင် 11 သုၵ်း မင်ႇၵလႃႇသုၵ်း မဵတ်ႉတႃႇသုၵ်း ဢွင်ႇပႅတ်ႇပိူင် ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႃႇထႃႇၸဝ်ႈမႄႈၵူၼ်းဢိၼ်း ၼႃႇ သင်ႇမႃးလႆႈၶႃႈ။ တေႃႈလဵဝ်ၼႆႉ ႁဵတ်းဝႆႉယဝ်ႉၶႃႈၼေႃႈ။ မီးဝႆႉၼမ်ၶႃႈဢေႃႈ။ ပေႃးၽႂ်ၶႂ်ႈလႆႈ ၽုၺ်ႇထွမ်ႇတင်းဝၼ်းတင်းၶိုၼ်းၶႃႈၼေႃႈ။ 099 089 3373 ဢၼ်ၼႆႉႁႃမႂ်ႇၶႃႈ။ 061 3486 208 ႁႃမႂ်ႇၶႃႈ။ 081 3476 61 ႁႃမႂ်ႇၶႃႈ။ 094 916 4557 ၸႂ်ႈလႄႈၶႃႈ။ 094 636 8842 ဢၼ်ၼႆႉလီၶႃႈ။ ဢၼ်ၼႆႉ ႁၢဝ်ႇတႄႉ ပူၺ်ဢေႃႈ ႁၢဝ်ႇတႄႉ ပူၺ်ဢေႃႈ လီၶႃႈၼႃႇ။ 094 636 8842။ 096 7718 3518 ႁႃမႂ်ႇၶႃႈ။ ဢဝ်ပႅတ်ႈႁႂ်ႈ ႁႃမႂ်ႇ ဢဝ်ပႅတ်ႈႁႂ်ႈ။ 099 219 3279 ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈ။ ပဝ်ႇသဵင်ဢိတ်းၼိုင်ႈ။ ၼႆႉမၼ်းၶိုၼ်ႈသုင်ၼႃႇ ဢဝ်ၼႂ်းၵၢင်ၵေႃႈလႆႈ ၼႂ်းၵၢင် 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 ဢဝ်ၼႂ်းၵၢင်ၵေႃႈလႆႈ ၼႂ်းၵၢင်ၼႆႉ ၼႆႉ ဢဝ်ၵႃႈၼႂ်းၵၢင်ဢႃႈ ဢဝ်ၶိုင်ႈၵႃႈ ဢဝ်ၶိုင်ႈ ဢဝ်ၼႂ်းၵၢင် ဢဝ်လူင်း ပေႃး ၼၼ်ႉၼႃႇ သဵင်လင်ၼႃႇ။ လုၵ်ႈၸၢႆးလုၵ်ႈယိင်း မိူဝ်ႈလဵဝ်ၼႆႉ ပိူၼ်ႈၵႂႃႇႁူင်းႁဵၼ်းၼႃႇ ပိူၼ်ႈပိၵ်ႉႁူင်းႁဵၼ်းၼႃႇ ၵႂႃႇယူႇႁိူၼ်း လဵၼ်ႈၶွမ်ႇပိဝ်ႇတႃႇ ၵေႃႈၶိူင်ႈသဵင်လင် ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ 099 419 4716 ဢၼ်ၼႆႉၵေႃႈလီၶႃႈ။ 094 410 6345 ဢၼ်ၼႆႉဢဝ်ပႅတ်ႈႁႂ်ႈႁႃမႂ်ႇၼႃႇ။ 065 757 3994 ဢၼ်ၼႆႉဢဝ်ပႅတ်ႈႁႂ်ႈႁႃမႂ်ႇ။ 097 899 999 636 ဢၼ်ၼႆႉမိူင်းတႆးၵႃႈၼႆႉ လီဢၼ်ၼႆႉ လီဢႃႈ။ 097 899 999 636 ဢၼ်ၼႆႉလီၶႃႈၼႃႇ။ 097 899 99 636 ဢၼ်ၼႆႉလီၶႃႈၼႃႇ။ 63 ၼႆႉ တၢင်းႁၵ်ႉလီငိုၼ်းလီၶႃႈ။ 36 ၼႆႉ တၢင်းႁၵ်ႉလီငိုၼ်းလီၼႃႇ။ 7899 ၼႆႉ ၶႅမ်ႉၼႃႇၶႃႈ။ လွတ်ႈၽေးၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ၵႂႃႇတိုၵ်းသိုၵ်းၵေႃႈ ဢမ်ႇလႆႈၵူဝ်ၶႃႈ။ မၢၵ်ႇၵွင်ႈၼႆႉ တိုၼ်းဢမ်ႇမႃးၸူးႁဝ်းဢႃႈၼႃႇ။ ၵႂႃႇႁေႃႈၵႃးၵေႃႈ လွတ်ႈၽေး၊ ၵႂႃႇထိူၼ်ႇၵႂႃႇၶိူဝ်းၵေႃႈ လွတ်ႈၽေး၊ ယူႇတီႈလႂ်ၵေႃႈ လွတ်ႈၽေးၼႃႇ။ 899 ၼႆႉ 899 ၼႆႉ ပိူၼ်ႈႁွင်ႉဝႃႈ ၶူဝ်းသွင်ႇလွတ်ႈၽေးဢေႃႈၶႃႈ၊ ၶူဝ်းသွင်ႇလွတ်ႈၽေး။ ပေႃးၽႂ်ၶႂ်ႈလွတ်ႈၽေးၵေႃႈ သိုဝ်ႉ 899 998 989 ၼႃႇ။ ပေႃးသိုဝ်ႉၸိူင်ႉၼႆၼႆႉ လွတ်ႈၽေးလီၼႃႇ၊ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇ ၼႃႇ၊ လွတ်ႈၽေးလီၼႃႇ ပေႃႈမႄႈပီႈၼွင်ႉဢိူၺ်း။ 094 253 4742 ဢၼ်ၼႆႉလီၶႃႈ။ 084 616 2642 ဢၼ်ၼႆႉၵေႃႈလီၶႃႈ။ 062 943 4428 ဢၼ်ၼႆႉလီၵႃႈၼႆႉ။ 428 ၼႆႉ ၵႆႉမီးငိုၼ်းပွၵ်ႈထီႇ။ 061 50 4991 ဢၼ်ၼႆႉ ႁႃမႂ်ႇၵေႃႈလီ ႁႃမႂ်ႇ။ ၶႂ်ႈလႆႈၵၢတ်ႇမီႇ ဢေႃးၵႃႇႁိုဝ် လုင်းသြႃႇႁဝ်း ၶႂ်ႈလႆႈၵၢတ်ႇမီႇ မၼ်းပွင်ႇႁၢင်ႈၼႆႉ ၵၢတ်ႇမီႇ ၶႂ်ႈလႆႈၵၢတ်ႇမီႇ ဢေႃႈ လုင်းသြႃႇ မၼ်းပွင်ႇႁၢင်ႈၶႃႈၼႆႉ။ ဢၢၼ်ႇဢဝ် တႄႉဝႃႈ ဢၢၼ်ႇလႆႈ ဢမ်ႇႁူႉတီႈပွင်ႇၶႃႈ။ 081 3427 485 ႁႃမႂ်ႇၶႃႈ။ 099 196 7736 ႁႃမႂ်ႇၶႃႈ။ 0889967585 မႂ်ႇၶႃႈ။ 0946363686 ဢၼ်ၼႆႉလီဢႃႈ။ 0991358611 ဢဝ် 8 ယဝ်ႉၵေႃႈ ႁႃမႂ်ႇ။ 0932233178 ဢဝ် 8 ႁႂ်ႈႁႃမႂ်ႇ။ ၵိၼ်ၼမ်ႉၼိုင်ႈၶူမ်ၶႃႈ။ 06 ဢမ်ႇၸႂ်ႈ 0962574182 ဢဝ် 8 ႁႂ်ႈႁႃမႂ်ႇၶႃႈ။ မၢႆၾူင်း ၶႂ်ႈယူႇၼၼ်ႉ မၢႆၾူင်း ၶႂ်ႈလႆႈမၢႆၾူင်းႁႃႉ။ မၢႆၾူင်းၼႆႉ ၼိုင်ႈဢၼ် 1,500 ၶႃႈ။ ၶႂ်ႈလႆႈမၢႆၾူင်းၼေႃႈ မၢႆၾူင်းလီလီၶႃႈ မၢႆၾူင်းလီလီ ၼိုင်ႈဢၼ် 1,500၊ 1,500 ငိုၼ်းထႆးၶႃႈ။ မႂ်ႇသုင်ၶႃႈ။ မၢႆၾူင်းဢၼ်ၼႆႉ ၶႅမ်ႉမူတ်းၶႃႈ။ ၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ပေႃႈသြႃႇႁဝ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၼၢႆးမိၼ်း လုင်းထုၼ်း 0628139153 ဢၼ်ၼႆႉ ဢဝ် 8 ႁႂ်ႈလႄႈ 18 ၼႆႉ ပိူၼ်ႈၸႂ်ႉ 18 ၼႆႉ တုၵ်ႉၶတေႃႇၸူဝ်ႈသၢၵ်ႈ 18 ၼႆႉ 18 ၼႆႉ တုၵ်ႉၶတေႃႇၸူဝ်ႈသၢၵ်ႈ ယႃႇပေၸႂ်ႉၼႃႇ။ 18 ၼႆႉ ယႃႇပေၸႂ်ႉ။ ၼႃႇ ပိူၼ်ႈၵေႃႈ ဢမ်ႇမီးၵျေးၸူးတီႈႁဝ်း၊ ပိူၼ်ႈၵေႃႈ ဢမ်ႇႁူႉၵျေးၸူးတီႈႁဝ်း၊ ပိူၼ်ႈၵေႃႈ ဢမ်ႇသိုဝ်ႉဢမ်ႇယူဝ်းတေႃႇႁဝ်းၼႃႇ။ ပေႃးၵူၼ်းၸၢႆးၸႂ်ႉမေးၵေႃႈ ဢမ်ႇသိုဝ်ႉဢမ်ႇယူဝ်း၊ ပေႃးမေးၸႂ်ႉၽူဝ်ၵေႃႈ ဢမ်ႇသိုဝ်ႉဢမ်ႇယူဝ်း၊ ပေႃးၵႂႃႇႁဵတ်းၵေႃႉပိူၼ်ႈ ပိူၼ်ႈၵေႃႈ ဢမ်ႇသိုဝ်ႉဢမ်ႇယူဝ်း။ မၼ်းပဵၼ်လွင်ႈၵူတ်ႉတေႃႇၵၼ် ပိူၼ်ႈၸႂ်ႉၶႃႈ။ 18 ၼႆႉ ယႃႇပေၸႂ်ႉ၊ 18 ယႃႇပေၸႂ်ႉ၊ 18 တႄႉ 81 ႁႂ်ႈ ယႃႇပေၸႂ်ႉ။ 0947879267 ၼႃႇ ဢဝ် 8 ႁႂ်ႈ ႁႃမႂ်ႇၶႃႈ။ ဢဝ် 8 ယဝ်ႉၵေႃႈ ႁႃမႂ်ႇ။ လုၵ်ႈဝၼ်းတၢင်းလႃႇ ဝၼ်းတၢင်းၼၢင်းလႃႇ ၼႃႇ ဝၼ်းတၢင်းၼၢင်းလႃႇၼႆႉၼႃႇ 42469၊ 42459 ၼႃႇ၊ 42469၊ 42459 ၼႆႉ ဝၼ်းတၢင်းၼၢင်းလႃႇၼႆႉၼႃႇ။ ၵူၼ်းဝၼ်းဢင်ႇၵႃႇ 0994359982 ဢၼ်ၼႆႉလီဢေႃႈၶႃႈၼႃႇ လီဢေႃႈ လီဢေႃႈ။ 5 ၵေႃႈမီး 3 ၵေႃႈမီးဢေႃႈၶႃႈၼႃႇၼေႃႈ၊ 9 ၵေႃႈမီးဢေႃႈလူး၊ 8 ၵေႃႈမီးဢေႃႈၼေႃႈ။ ၶႅမ်ႉၸႃႉၼႆႉ 998 ၼႆႉ လွတ်ႈၽေးလီၼႃႇၼႃႇ၊ 998 889 ၼႆႉ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇၶႃႈ။ လွတ်ႈၽေးလီၼႃႇ။ 080609263 ဢဝ် 8 ႁႂ်ႈႁႃမႂ်ႇၶႃႈ။ 06589741991 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ ယဝ်ႉၵေႃႈ 0824402909 ဢၼ်ၼႆႉ ဢမ်ႇလီ ဢဝ် 8 ႁႂ်ႈႁႃမႂ်ႇ။ 0629434428 ဢၼ်ၼႆႉလီၶႃႈ လီၶႃႈ 28 ၼႆႉလီၶႃႈ။ 0900 သဵင်လင်ၼႃႇ 090016240 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ ဢမ်ႇလီၶႃႈ။ 0900162 140 ၼႃႇ သုၼ်ၼမ်ၼႃႇၶႃႈ။ ၵူၼ်းၼႆႉ ၼိုင်ႈၵေႃႉၼႆႉ ၸႂ်ႉသုၼ်ၼိုင်ႈတူဝ်ၶႃႈ။ ၵူၼ်းၼိုင်ႈၵေႃႉၼႆႉ ၸႂ်ႉသုၼ်ၼိုင်ႈတူဝ်ၵူၺ်း။ ႁႃႈသုၼ်မီးတူဝ်လဵဝ်ၵူၺ်း။ ႁႃႈသုၼ်မီးတူဝ်လဵဝ်ၵူၺ်းၼႃႇ။ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈၼႃႇ။ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ 098436156 ဢၼ်ၼႆႉလီဢႃႈ။ 0613456619 ဢဝ်ပႅတ်ႈႁႄႉ ဢၼ်ၼႆႉ ဢမ်ႇလီ။ 061 ၼႆႉ ဢဝ်ပႅတ်ႈႁႄႉၼႃႇ။ 06134 ဢၼ်ၼႆႉ ဢဝ်ပႅတ်ႈႁႄႉ။ မၼ်းမီး 13 ဢဝ်ပႅတ်ႈ ယႃႇပေၸႂ်ႉ။ 094453353398 ဢၼ်ၼႆႉလီဢႃႈ ၶႅမ်ႉတႄႉတႄႉၼႆႉ။ ပေႃးဝႃႈ 93 98 ႁဵတ်းႁႂ်ႈၵူၼ်းႁဝ်းမီးႁႅင်းတူဝ်ၶႃႈ၊ ႁႅင်းတူဝ်ၵႅၼ်ႇၶႅင်၊ ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်။ ၵူၼ်းၼႆႉ ပေႃးဢမ်ႇမီးႁႅင်းၼႃႇ ႁႅင်းတူဝ်ႁႅင်းၸႂ်ၼႆႉ ပေႃးဢမ်ႇၵႅၼ်ႇၶႅင်ၼႆ ႁဵတ်းသင်ၵေႃႈဢမ်ႇဢွင်ႇၵူၺ်းၼႃႇ၊ ႁဵတ်းသင်ၵေႃႈဢမ်ႇဢွင်ႇ။ လူဝ်ႇလႆႈႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်ၼႃႇ။ ၼၢင်းဢွင်ႇသၢၼ်းသုၵျီႇၼႆႉ မိူင်းတီႈတူၵ်းၶွၵ်ႈၼႆႉ သင်ႇဝႆႉတပႄးၵႂၢမ်းၶေႃႈလဵဝ်ၵူၺ်း။ မၼ်းသင်ႇဝႆႉတပႄးၵႂၢမ်းၶေႃႈလဵဝ်ၵူၺ်းၼႃႇ၊ သင်ႇဝႆႉဝႃႈႁိုဝ်ၶႃႈ ၵႂၢမ်းၶေႃႈလဵဝ်။ ၼႃႈၵၢၼ်သင်ၵေႃႈယဝ်ႉ ပေႃးသူႁဵတ်း တိုၼ်းဢွင်ႇ၊ ၵူၺ်းၵႃႈ လွင်ႈၵူဝ်ယႃႇပေမီးဝႃႈၼႃႇ၊ လွင်ႈၵူဝ်ယႃႇပေမီး။ ၶေႃႈၵႂၢမ်းဝႃႈၵူဝ် ဢၼ်ဝႃႈၼၼ်ႉ ယႃႇပေမီး။ ပေႃးႁဝ်းၶေႃႈၵႂၢမ်းဝႃႈၵူဝ်ၼႆၼႆႉ ပေႃးၶေႃႈၵႂၢမ်းဝႃႈဢၼ်ႁဝ်းၵူဝ်ၼႆၼႆႉ ပေႃးၵူဝ်ၼႆ ဢမ်ႇဢွင်ႇႁႂ်ႈမဵဝ်းၶႃႈဝႃႈၼႃႇ။ ပေႃးၵူဝ်ၼႆ မၼ်းဢမ်ႇဢွင်ႇႁႂ်ႈမဵဝ်း။ ၼႆႉ ၼၢင်းဢွင်ႇသၢၼ်းသုၵျီႇ မိူင်းတီႈတူၵ်းၶွၵ်ႈၼႆႉ မၼ်းလၢတ်ႈဝႆႉတပႄးၵႂၢမ်းၶေႃႈလဵဝ်ၵူၺ်း။ တပႄးလုၵ်ႉ ၼႄၵၢင်ၸႂ် ပဵၼ်မိုၼ်ႇ ပဵၼ်မိုၼ်ႇ ပဵၼ်သႅၼ်ၼႆႉ ၵႂၢမ်းၶေႃႈလဵဝ်ၵူၺ်းၶႃႈ။ ယႃႇပေၵူဝ်ၼႆၶႃႈဝႃႈ၊ ယႃႇပေၵူဝ်။ ပေႃးၵူဝ်ၼႆ ႁဵတ်းသင်ၵေႃႈဢမ်ႇဢွင်ႇၶႃႈ။ ၸႂ်ၵူဝ်ဝႃႈ ယႃႇပေႁႂ်ႈမီးလႃးလႃးၼႆ ၼၢင်းဢွင်ႇသၢၼ်းသုၵျီႇၼႆႉ မၼ်းလၢတ်ႈဝႆႉ ၵႂၢမ်းၶေႃႈလဵဝ်ၵူၺ်း။ ယဝ်ႉၵေႃႈ ၽူႈဢွၼ်ႁူဝ် ဢၼ်ၼႄၵၢင်ၸႂ်ၼႆႉသမ်ႉလၢတ်ႈ၊ ၽူႈဢွၼ်ႁူဝ်ဢၼ်ၼႄၵၢင်ၸႂ်ၼႆႉ လၢတ်ႈဝႃႈႁိုဝ်ၼႆ ၶေႃႈၵႂၢမ်းမၼ်းသွၼ်ပၼ်ႁႅင်းၸႂ်။ မၼ်းလၢတ်ႈဝႃႈ ပေႃးႁဝ်းယွမ်းပဵၼ်ၶႃႈမိူဝ်ႈၼႆႉၼႃႇ၊ ပေႃးႁဝ်းယွမ်းပဵၼ်ၶႃႈမိူဝ်ႈၼႆႉ၊ ပေႃးႁဝ်းယွမ်းပဵၼ်ၶႃႈသိုၵ်းမိူဝ်ႈၼႆႉ ႁဝ်းတေလႆႈပဵၼ်ၶႃႈၶဝ်တေႃႇၸူဝ်ႈသၢၵ်ႈ။ ယဝ်ႉၵေႃႈ ထိုင်ပၢၼ်လုၵ်ႈပၢၼ်လၢင်းႁဝ်း ပၢၼ်လၢၼ်ႁဝ်းၵေႃႈ တေလႆႈပဵၼ်ၶႃႈၶဝ် ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈလႆႈပူၼ်ႉၸၢတ်ႈပၢၼ်ၶႃႈသိုၵ်းၼၼ်ႉ ႁဝ်းလူဝ်ႇလႆႈတေႃႇသူႈတိုၵ်းတေႃး ႁႂ်ႈလႆႈလွင်ႈဢွင်ႇပေႉမႃး ၼႂ်းဝၼ်းမိူဝ်ႈၼႆႉ။ ထိုင်တူဝ်တၢႆၵေႃႈ ဢမ်ႇသိူဝ်းလၢႆ ၵွပ်ႈပိူဝ်ႈႁဵတ်းဝႆႉပၼ်ပုၼ်ႈတႃႇ လုၵ်ႈလၢင်းလုၵ်ႈလၢၼ်ဝၼ်းမိူဝ်းၼႃႈ ယႃႇႁႂ်ႈလႆႈပဵၼ်ၶီႈၶႃႈသိုၵ်းၼႆ မၼ်းသွၼ် ၼႂ်းၵႂၢမ်းသွၼ်ၽူႈဢွၼ်ႁူဝ်ၶဝ်ၼႃႇ။ ၸင်ႇဝႃႈ ပိူၼ်ႈသွၼ်ၵူၼ်းၼႆႉ ပိူၼ်ႈသွၼ်ၶႅမ်ႉၼႃႇ လႄႈ ၶေႃႈၵႂၢမ်းၼႆႉ ပေႃးၶဝ်ႈၵႂႃႇၼႂ်းဢွၵ်းဢေႃၵူၼ်းႁဝ်းၼႆ ၵူၼ်းၼႆႉတေတွင်းဝႆႉၶႃႈ။ မႄႈၼၢင်းၶဝ်သမ်ႉ သွၼ်ၸိူင်ႉႁိုဝ်ၼႆဝႃႈ ၸႂ်ၵူဝ်ယႃႇပေမီးၼႃႇ၊ ပေႃးဢမ်ႇမီးၸႂ်ၵူဝ်ၼႆ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႆၶႃႈဝႃႈ။ ဢၼ်ၼႆႉ မႄႈၼၢင်းၶဝ်သွၼ် ၵႂၢမ်းမႄႈၶဝ်သွၼ်ဝႆႉ ၶေႃႈလဵဝ်ၵူၺ်း။ ဢၼ်တေႁဵတ်းႁႂ်ႈၵူၼ်းႁဝ်း ဢမ်ႇဢွင်ႇ ဢမ်ႇမၢၼ် ဢမ်ႇၶိုၼ်ႈယႂ်ႇ ဢမ်ႇထိုင်တီႈလႆႈၼၼ်ႉ ယွၼ်ႉၸႂ်ၵူဝ်ၼႆဝႃႈ။ ပေႃးႁဵတ်းၼႆ ယႃႇပေၵူဝ်ၼႃႇ၊ ပေႃးႁဵတ်းယႃႇပေၵူဝ်၊ ပေႃးဢမ်ႇၵူဝ်ၵေႃႈ ဢွင်ႇယဝ်ႉၼႆဝႃႈၼႃႇ၊ ပေႃးဢမ်ႇၵူဝ်ၵေႃႈ ဢွင်ႇယဝ်ႉ ၼႆမႄႈၶဝ်သင်ႇဝႆႉ။ ၵမ်းၼႆႉသမ်ႉ ၽူႈဢွၼ်ႁူဝ် ၸုမ်းဢၼ်ၼႄၵၢင်ၸႂ်သမ်ႉ သွၼ်ဝႃႈ ပေႃးႁဝ်းပဵၼ်ၶီႈၶႃႈၶဝ်မိူဝ်ႈၼႆႉ၊ ပေႃးႁဝ်းယွမ်းပဵၼ်ၶီႈၶႃႈၶဝ်မိူဝ်ႈၼႆႉ ႁဝ်းတေလႆႈပဵၼ်ၶီႈၶႃႈၶဝ် တေႃႇၸူဝ်ႈသၢၵ်ႈ။ ယဝ်ႉၵေႃႈ ထိုင်ပၢၼ်လုၵ်ႈပၢၼ်လၢၼ်ၶဝ် ႁဝ်းၵေႃႈ တေလႆႈသိုပ်ႇပဵၼ်ၶီႈၶႃႈၶဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈပူၼ်ႉၸၢတ်ႈပၢၼ်ၶီႈၶႃႈ ႁဝ်းလူဝ်ႇလႆႈတေႃႇသူႈတိုၵ်းတေႃးမိူဝ်ႈၼႆႉ ႁႂ်ႈလႆႈလွင်ႈဢွင်ႇပေႉ။ သမ်ႉပေႉဝႃႈ ႁဝ်းတၢႆၵႂႃႇၵေႃႈ ႁဝ်းဢမ်ႇသိူဝ်းလၢႆ၊ ႁဝ်းႁဵတ်းဝႆႉပၼ် ပုၼ်ႈတႃႇလုၵ်ႈတၢင်းႁဝ်း လုၵ်ႈလၢၼ်ႁဝ်း ဝၼ်းမိူဝ်းၼႃႈ တေလႆႈၸၢမ်း ၼႃႇ ပိူၼ်ႈသွၼ်ၵၼ်ၸိူင်ႉၼႆ။ ၵႂၢမ်းသွၼ်ဢၼ်ပိူၼ်ႈသွၼ်ၵၼ်ၼႆႉ ပီႈၼွင်ႉတႆးႁဝ်းၵေႃႈ လူဝ်ႇဢဝ်မႃးသွၼ်ၵၼ်၊ လူဝ်ႇလႆႈမီးၸႂ် ဢမ်ႇၵူဝ် ၼႃႇ၊ ယႃႇပေၵူဝ်။ ၸႂ်ၵူဝ်ၼႆႉ ယႃႇပေမီး ၼႃႇ၊ ဢမ်ႇလူဝ်ႇၵူဝ်။ ၵိူတ်ႇၵေႃႈ ၵိူတ်ႇပွၵ်ႈလဵဝ်ၵူၺ်း၊ တၢႆၵေႃႈ တၢႆပွၵ်ႈလဵဝ်ၵူၺ်း။ တၢင်းတၢႆၼၼ်ႉ ယူႇတီႈလႂ်ၵေႃႈတၢႆဢႃႈ၊ ပေႃးထိုင်ၶိင်ႇမၼ်း ပေႃးထိုင်ၶၢဝ်းမၼ်း ပေႃးထိုင်ယၢမ်းမၼ်း ပေႃးထိုင်ဝၼ်းမၼ်း ဢမ်ႇၵႃႈလႂ်ၵေႃႈတၢႆ၊ ဢမ်ႇႁဵတ်းသင်ၵေႃႈတၢႆ။ ပေႃးဢမ်ႇပႆႇထိုင်ဝၼ်းတၢႆ မၼ်းတိုၼ်းဢမ်ႇတၢႆ။ ပေႃးဢမ်ႇပႆႇထိုင်ဝၼ်းတၢႆ မၼ်းဢမ်ႇတၢႆ၊ ယူႇတီႈလႂ်ၵေႃႈ မၼ်းဢမ်ႇတၢႆ၊ ႁဵတ်းသင်ၵေႃႈ ဢမ်ႇတၢႆ ၼႃႇ။ ပိူၼ်ႈသွၼ်ၵၼ်ၼႆႉ ပိူၼ်ႈသွၼ်တၢင်းႁတ်းႁၢၼ်၊ ပိူၼ်ႈသွၼ်လၢႆးတွပ်ႇတႅၼ်း လွင်ႈတၢင်းမၼ်ႈၸႂ်။ ႁဝ်းဢဝ်ၶေႃႈၵႂၢမ်းသွၼ်ဢၼ်ပိူၼ်ႈသွၼ်ၵၼ် ႁႂ်ႈမႃးဢုပ်ႇ ႁႂ်ႈၽူႈထွမ်ႇငိၼ်းႁဝ်းၶဝ် ၵမ်ႈၼမ်ၵေႃႈပဵၼ်တႆး ႁဝ်းၵေႃႈလူဝ်ႇမေႃလၢတ်ႈၶေႃႈၵႂၢမ်းၸိူဝ်းၼႆႉ။ ၼႂ်းဢွၵ်းဢေႃႁဝ်းမီးၸိူဝ်းၼႆႉ၊ ၼႂ်းဢွၵ်းဢေႃႁဝ်းၵူႈၵေႃႉ ႁဝ်းမီးဝႃႈ ဢမ်ႇၵူဝ်၊ တိုၼ်းမီးဝၼ်းၵူဝ်၊ တိုၼ်းၵူဝ်သင်။ ၽူႈႁွင်ႉၵႂၢမ်းတႆးႁဝ်းႁွင်ႉဝႆႉ ၵႂၢမ်းၶဝ်ၸဝ်ႈၼႆႉ ၶႅမ်ႉၼႃႇ ဝႃႈႁိုဝ်ၼႆ ၶေႃႈၵႂၢမ်း မေႃၵႂၢမ်းၶဝ်ႁေႃႈ မေႃၵႂၢမ်းၶဝ် ၶဝ်ႁွင်ႉၵႂၢမ်းပၢၼ်မႂ်ႇၼႆႉၼႃႇ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ ၼႆဝႃႈ။ ပေႃးတိုၵ်ႉမီးလႅတ်ႇတူဝ်တႄႉ တႆးၵေႃႈတိုၵ်ႉမီးဢႃႈ ၼႂ်းၵမ်ႇၽႃႇၼႆႉ တိုၼ်းမီးဝၼ်းႁၢႆ ယူႇၵိုၵ်းၵမ်ႇၽႃႇမႃးၶႃႈ တႆးႁဝ်း။ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ ၵႂၢမ်းၶဝ်ၼႆႉ ပဵၼ်ၶေႃႈၵႂၢမ်းဢၼ်ၶႅမ်ႉတႄႉတႄႉၶႃႈၼႃႇ။ ယဝ်ႉၵေႃႈ ပေႃႈၵႃႉမႄႈၵႃႉၶဝ် ပီႈၼွင်ႉတႆးႁဝ်း ၵႆႉလႆႈလၢတ်ႈၵႂၢမ်း ၶႅမ်ႉၸႃႉ မီးထႅင်ႈၶေႃႈ ဢၼ်ၼၼ်ႉဝႃႈႁိုဝ်ၼႆ ၼမ်ႉလၢႆးဢမ်ႇႁႅင်ႈ ႁႃလႆႈထႅင်ႈ၊ ၼမ်ႉလၢႆးဢမ်ႇႁႅင်ႈ ႁဵတ်းလႆႈထႅင်ႈ ႁႃလႆႈထႅင်ႈၵႃႈ ၵူၼ်းႁဝ်းၼႆႉ ပွင်ႇဝႃႈၵူၼ်းၵႄႇ။ ပေႃးဝႃႈႁဝ်းလႆႈသုမ်းငိုၼ်းၵႂႃႇၼႆ လွင်ႈသုမ်းၼၼ်ႉ မႃးပဵၼ်တွၼ်ႈသွၼ်ႁဝ်း။ ပွၵ်ႈၼႆႉႁဝ်းသုမ်း ပွၵ်ႈတေမႃး ႁဝ်းတေမီးသတိ ဝီႇရိယ ႁဝ်းတေဢမ်ႇသုမ်း။ ၵွပ်ႈပိူဝ်ႈႁဝ်းမီးသတိ ႁဝ်းယၢမ်ႈသုမ်းၼႃႇ။ ပိူၼ်ႈဢဝ်ငိုၼ်းႁဝ်းၵႂႃႇ ပွၵ်ႈၼႆႉ ဢဝ်ၵႂႃႇလႃႈ။ ၵွပ်ႈပိူဝ်ႈဝႃႈ ႁဝ်းတိုၵ်ႉမီးလူမ်းထူၺ်ႈၸႂ် ႁဝ်းတိုၵ်ႉမီးသၢႆၸႂ်ယူႇ၊ တူဝ်ႁဝ်းၵေႃႈ တိုၵ်ႉမီးၵူႈမဵဝ်း တိၼ် မိုဝ်း ႁူ တႃ သူပ်း ၶူႈလင် ဢၢင်ႇၵႃႇ လၵ်ႉၶၼႃႇ 32 ႁဝ်းတိုၵ်ႉမီးၵူႈမဵဝ်း။ ႁဝ်းၵေႃႈႁဵတ်းဢဝ်ထႅင်ႈ ႁႃဢဝ်ထႅင်ႈ ဢသၢၵ်ႈႁဝ်းတိုၵ်ႉမီးယူႇၼႃႇ။ ပေႃးႁဝ်းတၢႆၵေႃႈ ႁဝ်းႁဵတ်းဢမ်ႇလႆႈထႅင်ႈ။ ပေႃးတၢႆယဝ်ႉၼႆၵေႃႈ ပဵၼ်လိၼ်ၵူၺ်း ႁဵတ်းသင်ဢမ်ႇလႆႈမဵဝ်းၼႃႇ။ ၵႃႈၸူဝ်ႈပႆႇတၢႆၼႆႉ ႁဵတ်းသင်ၵေႃႈလႆႈၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႂၢမ်းမႄႈၵႃႉလၢတ်ႈ ပေႃႈၵႃႉလၢတ်ႈၼႆႉၵေႃႈ မႅၼ်ႈၵူၺ်း။ ၼမ်ႉလၢႆးဢမ်ႇႁႅင်ႈ ႁႃလႆႈထႅင်ႈၵႂႃႇ ၵူၼ်းႁဝ်းလူင် ၼႆႉ ၼႆႉပဵၼ်ၶေႃႈၵႂၢမ်းလွၼ်ႉမွၼ်း ဢွၵ်းဢေႃတႆးႁဝ်းၼႆႉ သွင်ၶေႃႈ သွင်ၶေႃႈ။ ၶေႃႈထီႉၼိုင်ႈၵေႃႈဝႃႈ မေႃၵႂၢမ်းၶဝ်ႁွင်ႉဝႃႈ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆၼႆႉ ၼႆႉၶႅမ်ႉသုတ်းၼႃႇ ၵႂၢမ်းၶဝ်ၼႆႉ ၵေႃႈပဵၼ်မင်ႇၵလႃႇလီၼႃႇ။ လႅတ်ႇႁိုဝ် တႃဝၼ်းၼႆႉၼႃႇ လႅတ်ႇၼႆႉ မၼ်းတိုၼ်းမီးၵိုၵ်းၵမ်ႇၽႃႇ တႆးႁဝ်းၵေႃႈၵိုၵ်းၵမ်ႇၽႃႇ။ ႁဝ်းလူဝ်ႇလႆႈမီးသတိ သတိ ၺၢၼ်ႇပိင်ႇၺႃႇ သတိ ဝီႇရိယ ၺၢၼ်ႇပိင်ႇၺႃႇ ႁဵတ်းသင်ၵေႃႈ ႁႂ်ႈမီးသတိၼႃႇ။ ပေႃးႁဝ်းမီးသတိ သတိ ဝီႇရိယ ႁဝ်းမီးသတိတႃႇသေႇ ႁဝ်းႁဵတ်းသင်ၵေႃႈ ႁဝ်းပေႉပိူၼ်ႈၼႃႇ။ ၵႆၽေး ႁႂ်ႈဝႄႈၽေး၊ ၸမ်ၽေး ယႃႇဝႄႈၽေး။ ပေႃးမိူဝ်ႈၵႆ တၢၼ်ႇလီငိူင်ႉၵေႃႈငိူင်ႉ တၢၼ်ႇလီဝႄႈၵေႃႈဝႄႈ။ ပေႃးၸမ်ၼႆၼႆႉ ဢမ်ႇလူဝ်ႇဝႄႈ လူဝ်ႇၸႂ်ႉသတိဢႃႈ။ ၼႂ်းၸႂ်ႁဝ်းလူဝ်ႇမီးသတိ မီးသမႃႇထိ။ ပေႃးႁဝ်းမီးသတိ မီးသမႃႇထိ ပိင်ႇၺႃႇၵေႃႈတေပေႃႇမႃး။ ပေႃးပိင်ႇၺႃႇပေႃႇမႃးၼႆ ႁဝ်းႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်းဢႃႈ။ ႁဝ်းႁဵတ်းသင်ၵေႃႈ ဢွင်ႇၵူႈမဵဝ်း၊ ႁဵတ်းသင်ၵေႃႈ ၶိုၼ်ႈယႂ်ႇၵူႈမဵဝ်းၶႃႈ။ မိူဝ်ႈၼႆႉ လုင်းသြႃႇမိူင်းလီ လၢတ်ႈတေႃႇပေႃႈမႄႈပီႈၼွင်ႉၶဝ်ၵႃႈၼႆႉၵွၼ်ႇၼႃႈ။ ပေႃးဝႃႈလုင်းသြႃႇပဵၼ်ၵူၼ်းထဝ်ႈၼႃႈ၊ လုင်းသြႃႇၼႆႉၵူၼ်းထဝ်ႈ ဢသၢၵ်ႈ 60 ပၢႆဢႃႈ။ ပေႃးတူၺ်းၼမ်ၼမ်ၼႆ တႃၶိုၼ်ႈၼႃႈ ၼမ်ႉတႃဢွၵ်ႇ ၵေႃႈႁေႃးမႃးပၼ်ၵႃႈၼႆႉၵေႃႈ ၶႅမ်ႉၼႆယဝ်ႉၼေႃႈ။ ၼိုင်ႈဝၼ်းၼိုင်ႈဢိတ်းၼိုင်ႈဢွတ်းၼႃႈ ႁဵတ်းၵေႃႉၵၼ်ၼႃႈ။ 0949852289 ဢၼ်ၼႆႉပဵၼ်သထေးၼႆႉ 289 ၼႆႉပဵၼ်သထေးၶႃႈ။ ယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈႁဝ်း သြႃႇမိူင်းလီ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း လႄႈ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း မီးငိုၼ်းမီးၶမ်း မီးၼႃႈၵၢၼ်လီ မီးငိုၼ်းမီးၶမ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵၼ် ၽွမ်ႉၵၼ် သေၵမ်းၶႃႈ။ မႂ်ႇသုင်ၶႃႈ။